မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 23 လိူၼ်ထီႉ 1 ပီဢင်းၵိတ်ႉ 2020 ၶႃႈ။ ၶမ်ႈၶိုၼ်းၼႆႉၼေႃႈ ၶၢဝ်းယၢမ်း 9 မူင်းၼႆႉၼေႃႈ 40 ၼႃးထီး ၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈမႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၼေႃႈ ၵေႃႈဢွၼ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇ ၶေႃႈထီႉ 1 ၼႆႉၼေႃႈ ၽူႈမၢႆဢိူင်ႇမိူင်းတၢင်ႇ ထုၵ်ႇၺႃးယိုဝ်းၼႆႉၼေႃႈ။ ၽူႈမၢႆဢိူင်ႇမိူင်းတၢင်ႇ ထုၵ်ႇပိုတ်းယိုဝ်းၸွမ်းတၢင်း ၽွင်းတိုၵ်ႉပွၵ်ႈၶိုၼ်းႁိူၼ်း မိူဝ်ႈဝၼ်းထီႉ 22 လိူၼ်ထီႉ 1 2020 ပူၼ်ႉမႃးၼၼ်ႉၼႆႉၼေႃႈ ၶၢဝ်းယၢမ်း 5 မူင်း တၢမ်းၶမ်ႈ မီးၵူၼ်းဢမ်ႇႁူႉၸိုဝ်ႈဢမ်ႇႁူႉၸုမ်းသွင်ၵေႃႉ ပႂ်ႉပိုတ်းယိုဝ်းလုင်းမိၼ်းဢူး ၽူႈမၢႆဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄး မႅၼ်ႈၽွင်းတိုၵ်ႉတေပွၵ်ႈၶိုၼ်းႁိူၼ်း။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ လုင်းမိၼ်းဢူးၼႆႉ ပဵၼ်ၵူၼ်းၸႃႇတိ ဝၢၼ်ႈၼမ်ႉၸေႃႉသေ လႆႈၶၢႆႉၵႂႃႇယူႇတီႈဝဵင်းၵျွၵ်ႉမႄး။ ဝၼ်းဢၼ်လုင်းမိၼ်းဢူးထုၵ်ႇၺႃးယိုဝ်းၼၼ်ႉ မၼ်းၸၢႆးႁွင်ႉၽူႈမီးပုၼ်ႈၽွၼ်း ၸီႇမၢၼ်ႇၵဵင်းၼႆႉၼေႃႈ ၵႂႃႇတူၺ်း တႃႇတေၵေႃႇသၢင်ႈၽၢႆ တီႈႁိမ်းဝၢၼ်ႈၼႃးမူၼ်းၼၼ်ႉလႄႈ ၽွင်းပွၵ်ႈၶိုၼ်းႁိူၼ်းၼၼ်ႉ မီးၵူၼ်းဢမ်ႇႁူႉၵေႃႉဢမ်ႇႁူႉၸုမ်းၼႆႉၼေႃႈ ဢဝ်ၵွင်ႈယိုဝ်းသႂ်ႇႁူၵ်းၵမ်းသေ မၢၵ်ႇၵွင်ႈတိူဝ်ႉၸပ်းသွင်လုၵ်ႈ ပဵၼ်တီႈႁူလႄႈတီႈပႅမ်ႉၼႆယဝ်ႉ။ ဝၢႆးသေလုင်းမိၼ်းဢူးလႆႈထုၵ်ႇၺႃးယိုဝ်းၼၼ်ႉ ၸဝ်ႈၼႃႈတီႈၸုမ်းၸွႆႈထႅမ်တူင်ႇဝူင်းၵူၼ်း ပရႁိတ ၸင်ႇလႆႈၸွႆႈဢဝ်တူဝ်လုင်းမိၼ်းဢူး သူင်ႇၵႂႃႇယူတ်းယႃတူဝ် တီႈႁူင်းယႃၵျွၵ်ႉမႄးသေ ၶိုၼ်းသူင်ႇၵႂႃႇယူတ်းယႃ တီႈႁူင်းယႃလႃႈသဵဝ်ႈယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 22 ဝၼ်းထီႉ 23 ၼႆႉၼေႃႈ လိူၼ်ထီႉ 12 2019 ပူၼ်ႉမႃးၼၼ်ႉၵေႃႈ မီးၵူၼ်းဢမ်ႇႁူႉၸိုဝ်ႈဢမ်ႇႁူႉၸုမ်းသွင်ၵေႃႉ ပႃးၶိူင်ႈၵွင်ႈၵၢင်ႇ ၶဝ်ႈၵႂႃႇၼႂ်းဝၢၼ်ႈႁူၺ်ႈလူင် ဢိူင်ႇမိူင်းတၢင်ႇသေ ယိုဝ်းၸၢႆးထႄးဢွင်ႇ တၢႆထင်တီႈၼႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပီႈၼွင်ႉၼႆႉၼေႃႈ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ဢမ်ႇမီးလွင်ႈလွတ်ႈၽေး လႄႈ ဢမ်ႇမီးလွင်ႈႁူမ်ႇလူမ်ႈၼႆႉၼေႃႈ။ တေလႆႈႁၼ်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈတေပဵၼ်ၼႆႉၼေႃႈ ယဵပ်ႇၺႃးမၢၵ်ႇၵေႃႈလီ ထုၵ်ႇၺႃးၵူၼ်းႁၢႆႉ ပိုတ်းယိုဝ်းတၢႆၵေႃႈလီၼႆႉၼေႃႈ တေလႆႈၵႆႉႁၼ်ၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ လၢႆပွၵ်ႈ ယဝ်ႉၵေႃႈလၢႆၵမ်းမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၶႃႈ ပဵၼ်ဢၼ်လီၶေႃးၶူမ်ၸွမ်းတႄႉတႄႉၼႆႉၼေႃႈ မွင်ၸႂ်ၸွမ်းတႄႉတႄႉၼႆႉၼေႃႈ ပီႈၼွင်ႉတႆးၶႃႈ တီႈဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ထိုင်ၽူႈမၢႆၼႆႉၼေႃႈ ၽူႈမၢႆဢိူင်ႇမိူင်းတၢင်ႇၼႆႉၼေႃႈ ၸိုဝ်ႈႁွင်ႉဝႃႈ လုင်းမိၼ်းဢူးၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၵေႃႈ ၺႃးၵူၼ်းႁၢႆႉၼႆႉၼေႃႈ ဢမ်ႇႁူႉၸိုဝ်ႈ လႄႈၵေႃႈ ဢမ်ႇႁူႉၸုမ်းၼႆႉၼေႃႈ သွင်ၵေႃႉၼႆႉၼေႃႈ ဢဝ်ၵွင်ႈမႃးယိုဝ်းသႂ်ႇ ႁူၵ်းၵမ်းၼႆႉၼေႃႈ။ ဢၼ်ၼႆႉယင်းၵမ်းၼႆႉၶႃႈ တိူဝ်ႉမၢၵ်ႇၵွင်ႈ သွင်ၵမ်းၼႆႉၼေႃႈ။ သွင်ၵမ်းၼႆႉၵေႃႈ မၢၵ်ႇၵွင်ႈၸပ်းတီႈႁူၼႆႉၼေႃႈ တီႈႁူလႄႈတီႈပႅမ်ႉၼႆႉၼေႃႈ။ ဢၼ်ၼႆႉၵေႃႈ မိူဝ်ႈလဵဝ်ၼႆႉၵေႃႈ ၵႂႃႇယူတ်းယႃတူဝ်ဝႆႉယူႇတီႈ ဝဵင်းလႃႈသဵဝ်ႈၶႃႈ ပီႈၼွင်ႉၽူႈပၼ်ႁႅင်းၼႆႉၼေႃႈ။ ၵေႃႈယွၼ်းသူးႁႂ်ႈၸဵဝ်းႁၢႆၸဵဝ်းၶႅၼ်းဝႆးဝႆးၼႆႉၼေႃႈ။ ၵေႃႈ ဢဝ်ၸႂ်ၸွႆႈယူႇၶႃႈ ဢဝ်ၸႂ်ၸွႆႈႁႂ်ႈၸဵဝ်းႁၢႆၸဵဝ်းၶႅၼ်းၼႆႉၼေႃႈ ၸဵဝ်းလႆႈပွၵ်ႈၶိုၼ်းမိူဝ်းတၢင်းႁိူၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝူၼ်ႉဝႃႈ ပဵၼ်ၽူႈမၢႆၼႆႉၵေႃႈ ပဵၼ်ၵူၼ်းႁဵတ်းၵၢၼ် တႃႇၸိူဝ်ႉၶိူဝ်းလႄႈဝၢၼ်ႈမိူင်းမိူၼ်ၵၼ်ၼႆႉၼေႃႈ။ ၵူၼ်းႁၵ်ႉႁဝ်းၵေႃႈတေမီး ၵူၼ်းၸင်းႁဝ်းၵေႃႈတေမီးမိူၼ်ၵၼ်ၶႃႈ။ ၵွပ်ႈၼၼ်လႄႈၼႆႉ ၵူၼ်းတီႈၸင်းႁဝ်းၼႆႉၵေႃႈ တေပႂ်ႉလွမ်ပႂ်ႉတူၺ်း တၢင်းၵႂႃႇတၢင်းပႆႁဝ်းယူႇ ၵူႈၶၢဝ်းယၢမ်းၼႆႉၼေႃႈ။ ႁႃလွၵ်းလၢႆး တႃႇတေမႃးႁဵတ်းႁၢႆႉႁဝ်းယူႇ ၵူႈၶိင်ႇၵူႈယၢမ်းမိူၼ်ၵၼ်ၶႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈ လူဝ်ႇလႆႈဝႆႉသတိၼႆႉၼေႃႈ၊ ယူႇယၢင်ႇမီးသတိ ဝီႇရိယၼႆႉၼေႃႈ၊ ၼင်ႇႁိုဝ်ႁဝ်းၶႃႈ ပေႃးတေလွတ်ႈၽေး လွတ်ႈလၢၼ်ႇၼၼ်ႉ ႁဝ်းၶႃႈ လူဝ်ႇလႆႈဝႆႉသတိၼမ်ၼမ်ၼႆႉၼေႃႈ။ ၵွပ်ႈဝႃႈ ၼႂ်းမိူင်းသၼ်လွႆၸိုင်ႈတႆးၶဝ်ၼႆႉ ပေႃႈမႄႈၵူၼ်းမိူင်းၼႆႉ ဢမ်ႇမီးလွင်ႈႁူမ်ႇလူမ်ႈႁႃႉ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ။ ၵွပ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မီးဝႆႉတင်းၼမ် ယဝ်ႉၵေႃႈတင်းလၢႆၼႆႉၼေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေး လႆႈပၢႆႈလႆႈၼီ လႆႈၶီလႆႈမႆႈၵၼ်ယူႇ ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ လႆႈမၢတ်ႇၸဵပ်းလူႉတၢႆၼႆႉၼေႃႈ ၼႂ်းၵႄႈၵၢင် ပၢင်တိုၵ်းၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵေႃႈ မႃးပီယၢဝ်းၶၢဝ်းႁိုင်တႄႉတႄႉႁႃႉ ဢၼ်ၼႆႉၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈလီၼႆႉၼေႃႈ ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵေႃႈလီၼႆႉၼေႃႈ ၵေႃႈတိုၵ်ႉဢွၼ်ၵၼ်မုင်ႈမွင်းၼႆႉၼေႃႈ ႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်း ႁႂ်ႈမီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုမ်ႇတႅပ်းတတ်းႁင်းၶေႃၼႆႉၼေႃႈ။ ဢမ်ႇႁူႉဝႃႈတေပဵၼ်မႃးလႆႈမိူဝ်ႈလႂ် ဢၼ်ဝႃႈၼၼ်ႉၵေႃႈ ဢွၼ်ၵၼ်ပႂ်ႉမုင်ႈမွင်းဝႆႉယူႇ ၵူႈၵေႃႉၵူႈၵူၼ်းၼႆႉၼေႃႈ။ ပေႃးၸူးၸႂ်တႄႉၵေႃႈ ႁႂ်ႈမၼ်းပဵၼ်မႃးဝၼ်းၽုၵ်ႈဝၼ်းႁိုဝ်ၼႆႉၼေႃႈ ၵူၺ်းၵႃႈ မၼ်းဢမ်ႇပဵၼ်မႃးလႆႈၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ လူဝ်ႇလႆႈမေႃယူႇမေႃၵိၼ် မေႃၵႂႃႇ ယဝ်ႉၵေႃႈ မေႃပႆၼႆႉၼေႃႈ။ ၵွပ်ႈဝႃႈ ႁဝ်းၶႃႈယူႇဝႆႉၼႂ်းၵႄႈၵၢင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တင်းၼမ်တင်းလၢႆၼႆႉၼေႃႈ ႁဝ်းၶႃႈ လူဝ်ႇလႆႈဝႆႉသတိတႄႉတႄႉၼႆႉၼေႃႈ ဝႆႉသတိႁင်းၽႂ်ႁင်းမၼ်းၼႆႉၼေႃႈ။ ၵွပ်ႈႁဝ်းၶႃႈ ဢမ်ႇမီးလွင်ႈႁူမ်ႇလူမ်ႈလႄႈ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ။ လႄႈၵေႃႈ ယူႇတီႈပေႃႈမႄႈၵူၼ်းမိူင်းႁဝ်းၶႃႈ လူဝ်ႇလႆႈဝႆႉသတိၵၼ်ၼမ်ၼမ်ၼႆႉၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ ၽူႈမၢႆဢိူင်ႇမိူင်းတၢင်ႇၼႆႉၼေႃႈ ထုၵ်ႇၵူၼ်းႁၢႆႉၼႆႉၼေႃႈ ဢဝ်ၵွင်ႈမႃးယိုဝ်းၼႆႉၼေႃႈ။ ၵေႃႈၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ လႆႈမၢတ်ႇၸဵပ်းၼေႃႈ ၵႂႃႇႁဵတ်းယႃတူဝ်ဝႆႉယူႇတီႈ ႁူင်းယႃဝဵင်းလႃႈသဵဝ်ႈယဝ်ႉၼႆႉၼေႃႈ။ ဢေႃႈၶႃႈ ၵေႃႈယွၼ်းသူးၸဵဝ်းႁၢႆၸဵဝ်းၶႅၼ်း ဝႆးဝႆးၼႆႉ ၸဵဝ်းလႆႈပွၵ်ႈၶိုၼ်းႁိူၼ်းၼႆႉၼေႃႈ။ ဢေႃႈၶႃႈ ပဵၼ်ပၼ်ႁႅင်းၸႂ်ယူႇၶႃႈ။ ဢေႃႈၶႃႈ သိုပ်ႇၸိူဝ်းၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈလႄႈတင်း သိုၵ်းရၶႅင်ႇ AA ၼႆႉၼေႃႈ။ သိုၵ်းမၢၼ်ႈပိုၼ်ၽၢဝ်ႇဝႃႈၼႆႉၼေႃႈ ၸုမ်းသိုၵ်းရၶႅင်ႇ AA ဢဝ်ၾႆးၸုတ်ႇလူတ်ႉၵႃးလႄႈ ၺွပ်းပႃးၸဝ်ႈၵႃးၼႆယဝ်ႉၼႆႉၼေႃႈ။ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ဝေႇပၢႆႇမူဝ်းၼႆႉၼေႃႈ ၵေႃႈပဵၼ်လုၵ်ႈၸၢႆးၵႅမ်ၶုၼ်ႁၢၼ် ၵႅဝ်ႈမူဝ်း သိုၵ်းမၢၼ်ႈၼႃႇ ႁေႃႈၵႃးလုၵ်ႉတီႈဝဵင်းတႃႈၵုင်ႈ ၵႂႃႇတီႈဝဵင်းသိတ်ႉတူၺ်ႇၼၼ်ႉၼႃႇ ထုၵ်ႇၸုမ်းသိုၵ်းရၶႅင်ႇ AA ႁႄႉၵိုတ်းပွတ်းတၢင်းသေ ဢဝ်ၾႆးၸုတ်ႇၵႃးယဝ်ႉ တီႉၺွပ်းဢဝ်တူဝ်ၸဝ်ႈၵႃးၵႂႃႇပႃးဝႃႈၼႆ။ ၵႅမ်ၸွမ်ႁၢၼ် သေႃးမိၼ်းထုၼ်းၼႃႇ ၽူႈၼမ်းၼႂ်းၽၢႆႇပိုၼ်ၽၢဝ်ႇသိုၵ်းမၢၼ်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 20 လိူၼ်ထီႉ 1 2020 ယၢမ်းၵၢင်ၼႂ် မွၵ်ႈ 9 မူင်းၼႃႇ ဝေႇပၢႆႇမူဝ်း ႁေႃႈၵႃးတၢင်ႇၵုၼ်ႇ လႅင်းၵႃး ၸွႆႈၵၢၼ်ႉၵေႃႇၼႆႉၼေႃႈ လုၵ်ႉတီႈဝဵင်းတႃႈၵုင်ႈ ၵႂႃႇတီႈသိတ်ႉတူၺ်ႇသေ မိူဝ်ႈႁွတ်ႈထိုင်တီႈႁိမ်းဝၢၼ်ႈ မႄႈလၢတ်ႈမွင်းၼၼ်ႉၼႃႇ ၸႄႈဝဵင်းဢၢၼ်း ထုၵ်ႇၸုမ်းသိုၵ်းရၶႅင်ႇ AA ႁႄႉၵႃးၵိုတ်းလႄႈ ဢဝ်ၾႆးၸုတ်ႇၵႃး ဢိၵ်ႇတင်းၶူဝ်းၶွင်ၵုၼ်ႇ ဢၼ်မီးၼႂ်းၵႃးယဝ်ႉသေ တီႉၺွပ်းဢဝ်တူဝ် ဝေႇပၢႆႇမူဝ်းၵႂႃႇ။ မိူဝ်ႈလဵဝ်ၵေႃႈ ၽၢႆႇသိုၵ်းမၢၼ်ႈ ၸွပ်ႇၶၢဝ်ႇဝႆႉထႅင်ႈ ၵဵဝ်ႇလူၺ်ႈလွင်ႈၼႆႉယူႇဝႃႈၼႆ။ ၶၢႆႇသုၶႃႉ ၽူႈၶၢၼ်ပၢၵ်ႇ ၸုမ်းသိုၵ်းရၶႅင်ႇ AA လၢတ်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈၵၢဝ်ႇၼႄၸိူဝ်းၼၼ်ႉ ဢမ်ႇၵဵဝ်ႇၶွင်ႈၸုမ်းႁဝ်းသေဢိတ်းၼႆႉၼေႃႈ။ ႁဵတ်းၵေႃႈ ၸုမ်းႁဝ်းဢမ်ႇလႆႈႁဵတ်း။ ဢွင်ႈတီႈၼၼ်ႉၵေႃႈ ၸုမ်းႁဝ်းဢမ်ႇလႆႈတူင်ႉၼိုင်သင် ဢမ်ႇလႆႈႁူႉ။ ဢၼ်လႆႈႁူႉ ငိၼ်းတီႈၵူၼ်းမိူင်းဝႃႈတႄႉ မီးၵႃးၵူၼ်းမိူင်းလမ်းၼိုင်ႈ ႁေႃႈၵႃးၵႂႃႇ ၽႃႇမၢၵ်ႇႁိၼ်သေ လုၵ်ႉပဵၼ်ၾႆးၵႂႃႇၼႆယူႇဝႃႈၼႆ။ ၼႂ်းပီ 2019 ပူၼ်ႉမႃးၼၼ်ႉၵေႃႈ ယွၼ်ႉပၢင်တိုၵ်း ၸုမ်းသိုၵ်းမၢၼ်ႈလႄႈ ၸုမ်းသိုၵ်းရၶႅင်ႇ AA သေ ၵူၼ်းမိူင်းၼႂ်းပိုၼ်ႉတီႈ လႆႈပၢႆႈၽေး 100,000 ပၢႆၼႆႉၼေႃႈလႄႈ ၵူၼ်းမိူင်း ၸိူဝ်းလႆႈမၢတ်ႇၸဵပ်း လႆႈသဵင်ႈသၢႆၸႂ်ၸွမ်းၵေႃႈ မီးတင်းၼမ်တင်းလၢႆဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်ဢဝ်ၶၢဝ်ႇမႃးတီႈ ၶၢဝ်ႇၶွင်တႆးလၢတ်ႈလႅဝ်းၼႆႉၼေႃႈ။ တႆးလၢတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ ၵေႃႈ ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈၼႆႉၼေႃႈ ဢွၵ်ႇၶေႃႈပိုၼ်ၽၢဝ်ႇဝႃႈ သိုၵ်းရၶႅင်ႇ AA ၼႆႉၼေႃႈ ဢဝ်ၾႆးၸုတ်ႇ ပႅတ်ႈၵႃးလူင်လႄႈ တီႉၺွပ်းၸဝ်ႈၵႃးၵႂႃႇပႃးၼႆႉၼေႃႈ။ မိူဝ်ႈဝၼ်းထီႉ 20 လိူၼ်ထီႉ 1 2020 ပူၼ်ႉမႃးၼၼ်ႉၼႆႉၼေႃႈ။ ဢၼ်ၼႆႉႁႃႉ ၵေႃႈသိုၵ်းမၢၼ်ႈပိုၼ်ၽၢဝ်ႇ ၵၢဝ်ႇၼႄဝႃႈ သိုၵ်းရၶႅင်ႇ AA ပဵၼ်ၵူၼ်းႁဵတ်းၼႆႉၼေႃႈ ပဵၼ်ၵူၼ်းဢဝ်ၾႆးၽဝ်ပႅတ်ႈၵႃးလူင်ၼႆႉၼေႃႈ ယဝ်ႉၵေႃႈ ၺွပ်းၸဝ်ႈၵႃးၵႂႃႇပႃးထႅင်ႈၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ၽၢႆႇသိုၵ်းရၶႅင်ႇ AA ၶဝ်သမ်ႉ ဢွၵ်ႇၶေႃႈပိုၼ်ၽၢဝ်ႇမိူၼ်ၵၼ်ၼႆႉၼေႃႈ ဝႃႈၶဝ်ဢမ်ႇလႆႈႁဵတ်းၼႆႉၼေႃႈ ယဝ်ႉၵေႃႈ မၼ်းဢမ်ႇၵဵဝ်ႇၶွင်ႈတင်းၸုမ်းၶဝ်ၼႆႉၼေႃႈ ယဝ်ႉၵေႃႈ ၼႂ်းၼႃႈတီႈၼၼ်ႉၵေႃႈ ၶဝ်ဢမ်ႇလႆႈၵုမ်းၵမ်ဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ၽႂ်ၸုမ်းလႂ်ႁဵတ်း ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇလႆႈႁူႉလီငၢမ်းၼႆႉၼေႃႈ ၵွပ်ႈဝႃႈ ဢမ်ႇမီးၽႂ်ယွမ်းႁပ်ႉၼႆႉၼေႃႈ။ သိုၵ်းမၢၼ်ႈၵေႃႈ ၵၢဝ်ႇၼႄဝႃႈပဵၼ်သိုၵ်းရၶႅင်ႇ AA ပဵၼ်ၵူၼ်းႁဵတ်းၼႆႉၼေႃႈ။ သိုၵ်းရၶႅင်ႇ AA ၵေႃႈ ၶိုၼ်းၵႄႈတူဝ်ဝႃႈ ဢမ်ႇၸႂ်ႈမူႇၸုမ်းၶဝ်ႁဵတ်းၼႆႉၼေႃႈ ယဝ်ႉၵေႃႈ ၼႂ်းၼႃႈတီႈၼၼ်ႉ ၶဝ်ၵေႃႈဢမ်ႇလႆႈၵုမ်းၵမ်ဝႆႉၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇႁူႉလႆႈၼႆႉၼေႃႈ ဝႃႈ ပဵၼ်ၽႂ်ၸုမ်းလႂ် ပဵၼ်ၵူၼ်းၽဝ် ပဵၼ်ၵူၼ်းႁဵတ်းၼႆႉၼေႃႈ။ ဢၼ်ၼႆႉၵေႃႈ ၼႄၵၼ်ၵႂႃႇ ၼႄၵၼ်မႃးၵူၺ်းၼႆႉၼေႃႈ။ ၵႃၼႄၵဝ်ႉ ၵဝ်ႉၵေႃႈၼႄၵႃၼႆႉၼေႃႈ။ ဢမ်ႇႁူႉဝႃႈ ၽႂ်ၽူႈလႂ် ပဵၼ်ၵူၼ်းႁဵတ်းတႄႉတႄႉၼႆႉၼေႃႈ ဢမ်ႇမီးၽႂ်ယွမ်းႁပ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ၵေႃႈၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃး ႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ ၵေႃႈၵမ်းလိုၼ်းသုတ်းၼႆႉၼေႃႈ ၵေႃႈယွၼ်းၶွပ်ႈၸႂ်ယိၼ်းၸူမ်းၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်ၵၼ်မႃးတိတ်းတၢမ်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ၵေႃႈဢဝ်ၵုင်ႇဢဝ်မုၼ်ၼႆႉၼေႃႈ ပီႈၼွင်ႉတႆးၶႃႈ တိုၵ်ႉယူႇၵူႈၵေႃႉၵူႈၵူၼ်းၼႆႉၼေႃႈ။ ၵေႃႈယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၼႆႉၼေႃႈ ႁႂ်ႈလႆႈမီးငိုၼ်းမီးၶမ်းၵၼ်ၼႆႉၼေႃႈ ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။